မႂ်ႇသုင်ၶႃႈ။ ၼင်ႈပုၼ်ႉၼႃႇ ၼင်ႈပုၼ်ႉၼႃႇ။ မႂ်ႇသုင်ၶႃႈ တင်းၼႆႉ ထိုင်ၼႆႉလီၵၼ်။ မႂ်ႇသုင်ၼႆၶႃႈၼေႃႈ၊ မႂ်ႇသုင်ပီႈပီႈၼွင်ႉၼွင်ႉၶဝ်ၼႆၶႃႈၼေႃႈ၊ မႂ်ႇသုင် ၵေႃႉပဵၼ်ပေႃႈထဝ်ႈဢေႃးၶႃႈလႄႈ မႄႈထဝ်ႈထွၼ်းၼႆၶႃႈၼေႃႈ၊ တီႈယူႇ ၸိုင်ႈတူဝ်မိူင်းတႆးႁဝ်းၶႃႈတႄႉ ၸၢတ်ႈတီႈတေၵိူတ်ႇယူႇ ၼွင်ပိူဝ်းၼႆၶႃႈၼေႃႈ၊ ၸၢတ်ႈတီႈတေၵိူတ်ႇယူႇၼွင်ပိူဝ်း ထုင်ႉဝဵင်းလၢႆးၶႃႈၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ၶၢႆႉမႃးယူႇဝဵင်းၶူဝ်ၶမ်းၼႆၶႃႈၼေႃႈ၊ ယူႇဝၢၼ်ႈႁူဝ်ၼႃးၼႆၶႃႈၼေႃႈ။ မိူဝ်ႈလဵဝ်မႃးမီးယူႇမိူင်းၽၢင်ၼႆၶႃႈၼေႃႈ၊ လႆႈႁဵတ်းပဵၼ်ပွႆးသၢင်ႇပွႆးလွင်း တီႈၵျွင်းဝဵင်းဝၢႆသေလႄႈၼႆ သမ်ႉလႆႈယိၼ်းသဵင်ၶေႃႈၵႂၢမ်းၶဝ် ၶဝ်ၼႆ သမ်ႉယွၼ်းၶႃႈသူးမႃး 500 ဝၢတ်ႇၼႆၶႃႈၼေႃႈ။ ယွၼ်းႁႂ်ႈၶဝ် ၶဝ်ႁွင်ႉၵႂၢမ်းၽၢၵ်ႇတွၼ်ႈပၼ် ၸဵမ်ဢၼ်ပီႈၼွင်ႉမႃးၸွႆႈမႃးထႅမ် ဢဝ်ဢဵၼ်ႁႅင်းမႃးၸွႆႈမႃးထႅမ်လႄႈသင် ဢဝ်ငိုၼ်းဢဝ်ၶမ်းမႃးၸွႆႈမႃးထႅမ်လႄႈသင် ဢဝ်ငိုၼ်းဢဝ်ၶမ်းလႄႈ ဢဝ်ၶဝ်ႈဢဝ်ၽၵ်းမႃးၸွႆႈမႃးထႅမ်လႄႈသင်ၼႆ ၵုသူဝ်ႇၵျူဝ်းၽွၼ်းလီ ၸဵမ်ၵေႃႉမႃးလႄႈမႃးၼၼ်ႉ ႁႂ်ႈမၼ်းလႆႈၽဵင်ႇပဵင်းၵၼ်ၼႆၶႃႈဝႃႈၼေႃႈ။ ယွၼ်းတွၼ်ႈထိုင်မႃးတီႈၶဝ် ၶဝ်ပေႃႈၶူးဝိ သဵင်ႈတိူင်းမိူင်းၵိုင်ၼႆၶႃႈၼေႃႈ။ ၵူၺ်းၵႃႈ သမ်ႉမႃးပဵၼ်ၸၢတ်ႈတႆးမၢႆၼိုင်ႈ ဝဵင်းၵဵင်းမႂ်ႇ တီႈမႄႈၸူႉသၼ်သၢႆးၼႆၶႃႈဢေႃႈ။ ႁဝ်းၶႃႈတေယွၼ်းဢဝ်ၶေႃႈၵႂၢမ်းၽၢၵ်ႇတွၼ်ႈပၼ်ၼႆ ၵေႃႉပဵၼ်ပေႃႈထဝ်ႈဢေႃးလႄႈ မႄႈထဝ်ႈထွၼ်းႁဝ်းၶႃႈ တင်းသွင်ၵေႃႉသွင်ၵူၼ်း ႁူမ်ႈပႃးလုၵ်ႈလၢင်းတင်းသဵင်ႈ ႁႂ်ႈလႆႈယူႇလီမီးမင်ႇၵလႃႇ ၵတ်းၸိုၼ်ႈယဵၼ်ၸႂ် ႁူမ်ႈပႃးပေႃႈသၢင်ႇမႄႈသၢင်ႇၶဝ်ၼႆၶႃႈၼေႃႈ။ ယွၼ်းမႂ်ႇသုင်ၶႃႈ။ သင်ဝႃႈ ဢေႃႈ တီႈၶႃႈၼေႃႈ တီႈၶႃႈ ဢမ်ႇၸႃႉၶႃႈလႆႈ မိူဝ်ႈၼႆႉ ၶႃႈၵေႃႈတေလႆႈၶတ်းၼႃႈၸႂ် မဵဝ်းၵႂၢမ်းလီ ၵႂၢမ်းၵႂၢင်ႈ ၶႃႈတေၶိုၼ်းလွင်ႈ တၵ်းၸူး ၵေႃႉပဵၼ်ပေႃႈထဝ်ႈဢေႃႈ တီႈသဝ်းယူႇ ထႃႇၼူႇဝဵင်း ထုင်ႉမိူင်းၽၢင်ၼႆႉ။ ယၢမ်းမႃး မိူဝ်ႈတၼ်းၼႃႈလႄႈ ဝၼ်းၼႆႉ တူဝ်ဝီႈၸၢႆးၶႃႈႁဝ်း ၵေႃႈ သဝ်းသၢင်ႇတိူင်း ထုင်ႉမိူင်း တွၼ်ႈၵဵင်းမႂ်ႇ တေတွၼ်ႈပၼ်ၼႃႈၵမ်း။ သင်ဝႃႈ မိူဝ်ႈဝၼ်းလႄႈဝၼ်းၼႆႉ ၵေႃႉပဵၼ်ပေႃႈထဝ်ႈဢေႃႈ ၶဝ်ၸဝ်ႈပဵၼ်ၸဝ်ႈၼႆၵေႃႈ ႁႂ်ႈဝႃႈယူႇထၢၼ်ႇယူႇထုင်ႉတူင်ႇလၢပ်ႈမိူင်းပုၼ်ႉသေဢဝ်ၼႃႇၼေႃႈ။ ပၢႆသမ်ႉမႃးၵေႃႈၼေႃႈ ၶႂ်ႈယိၼ်းထွမ်ႇသဵင်ဢႃႇၵႂၢမ်း။ ယၢမ်းမႃး မိူဝ်ႈတၼ်းၼႃႈလႄႈဝၼ်းၼႆႉ သဝ်းတီႈႁေႃတီႈႁိူၼ်းလႄႈ တၢင်းတီႈယေး ႁူမ်ႈပႃးထႅင်ႈ ၸဵမ်ၵေႃႉပဵၼ်ထႅင်ႈ ၽူဝ်လႄႈမေး ႁႂ်ႈမီးမင်ႇၵလႃႇ ယွၼ်းတွၼ်ႈၵႂၢမ်းပၼ်ၼႆၶႃႈ မိူဝ်ႈၼႆႉၼေႃႈ။ သင်ဝႃႈၼႆၸိုင် ၵေႃႉပဵၼ်ပေႃႈထဝ်ႈဢေႃႈလႄႈ မႄႈထဝ်ႈထွၼ်းဢိူဝ်ႈၼေႃႈ တင်းၽူဝ်တင်းမေးၼေႃႈ ႁႂ်ႈဝႃႈတွင်းဢဝ်ၸီးၸီးလႄႈၼေႃႈ ၶေႃႈၵႂၢမ်းၶႃႈ ယၢမ်းမိူဝ်ႈၶိင်ႇၶႃႈ တေလႆႈဢဝ်လႅင်ၵၢၼ်ၸၢႆးၶႃႈ ၶိုၼ်းပျႃးလၢႆးၼႆၼႃႇ။ ယၢမ်းမႃး မိူဝ်ႈတၼ်းၼႃႈလႄႈဝၼ်းၼႆႉ ႁႂ်ႈဝႃႈယွၼ်းတွၼ်ႈမၼ်း ၶေႃႈသူပ်းၶေႃႈၵႂၢမ်း ဝီႈၸၢႆးၶႃႈၸမ် လၢတ်ႈမေး ၽႄႈပၼ်လွင်ႈၶိုၵ်ႉပွႆး။ သင်ဝႃႈ မိူဝ်ႈဝၼ်းလႄႈဝၼ်းၼႆႉ ၵေႃႉပဵၼ်မႄႈထဝ်ႈထွၼ်း ၸဝ်ႈပဵၼ်ၸဝ်ႈၼႆႉၵေႃႈ မီးၸေႇၸေႇတၼႃႇလႄႈ ၽိူၵ်ႇၸိုၼ်ႈသေယဝ်ႉၼႃႇၼေႃႈ။ ပၢႆလႅဝ်ၸေႈငိုၼ်း ၶႃႈသူယိၼ်း သူဝီႈၸၢႆးယဝ်ႉ ၸင်ႇႁႂ်ႈမီးၸၢတ်ႈတၢင်း ၶေႃႈၵႂၢမ်းၶၢၼ်ႉတၢၼ်ႇလွႆဢလွႆ။ ပီၼႆႉ လိူၼ်ၼႆႉ ဝၼ်းၼႆႉ ႁေဝႃႈ သူၸဝ်ႈၼႆႉၵေႃႈ ႁႅၼ်းတင်ႈၵႂၢႆး တင်ႈလမ်းလႄႈ ႁိုဝ်လႄႈ ၸဝ်ႈၶႃႈ မိူဝ်းႁွင်ႉၵႂၢမ်း လႆႈယွၼ်းၽၢၵ်ႇ ၵႂၢမ်းတွၼ်ႈၸူး ထိုင်ၼႆ မိူဝ်ႈၼႆႉ။ သင်ဝႃႈၼႆၸိုင်ၵေႃႈ ပဵၼ်ပေႃႈထဝ်ႈဢေႃႈလႄႈ မႄႈထဝ်ႈထူၼ်ႈၼႆႉၼေႃႈ ႁေဝႃႈ ၸႃႇတိၼမ်ႉတီႈၵိၼ်လိၼ်တီႈယူႇ ထၼုၼွင်ပိူဝ်ႈ ႁေဝႃႈ တွၼ်ႈတိူင်းထူင်ႉမိူင်းတွၼ်ႈလၢႆးၶႃႈၼမ်ႉၵျေႃႇ ႁေဝႃႈ လႆႈၽၢတ်ႇပၢႆႈဢွၵ်ႇၵႂႃႇသေယဝ်ႉ မႃးယူႇပွတ်းတွၼ်ႈမိူင်းၶၢင်ၼႆႉ။ ယၢမ်းမႃးမိူဝ်ႈတၼ်းၼႃႈလႄႈ ဝၼ်းၼၼ်ႉ ပႆလႄႈယၢၼ်ပႅတ်ႈ ပွတ်းတွၼ်ႈတိူင်း ထုင်ႉမိူင်းတွၼ်ႈလၢႆး ၶႃႈမႃးယူႇၶူဝ်ၶမ်း ႁေဝႃႈၶူဝ်ၶမ်း။ သင်ဝႃႈ ၵူၺ်းၵႃႈ မိူဝ်ႈလႄႈဝၼ်းၼႆႉၼႃႇၼေႃႈ ၶႃႈၵေႃႈတေလႆႈသေလႅင်းၵႃႈ သၢၼ်ၶေႃႈၵႂၢမ်းၼႆႉၼႃႇၼေႃႈ ၽၢၵ်ႇယိုၼ်ႈၸူးၵေႃႉၼေႃႈ ၵေႃႉပဵၼ်မႄႈထဝ်ႈထွၼ် ထွမ်ႇယိၼ်းမၢတ်ႈသေၵမ်း။ တူၺ်းလူးဝႃႈ သူၸဝ်ႈၼႆႉၵေႃႈ ပေႃးလႆႈမီးထႅင်ႈ တၢင်းၸေႈငိုၼ်းလႄႈ တၢင်းၸေႈၶမ်း ၶႃႈတမ်းယိုၼ်ႈၸူး ၸဝ်ႈၶႃႈ ၸုမ်းၸၢတ်ႈမၢႆၼိုင်ႈ ဝဵင်းထုင်ႉၵႅင် မႃးယႃႇ ၸိူင်ႉႁႂ်ႈဢဝ်ၶေႃႈသူပ်းလႄႈ တၢင်းၶေႃႈၵႂၢမ်းမႃး ပေႃးမႂ်ႇမႂ်ႇ မႃးလၢတ်ႈၸူး ၼႆၼႆတႄႉတႄႉၼေႃႈ။ သင်ဝႃႈၼႆၸိုင် ႁႂ်ႈဝႃႈ မႄႈထဝ်ႈႁဝ်းၶဝ် ဢွၼ်ၵၼ်ယွၼ်းမႃးၼေႃႈ ႁႂ်ႈဢၼ်ၸဵၼ်ၸႃ ၸဵၼ်ၸႃလႅဝ် ၶေႃႈၵႂၢမ်းၼႆႉ ဝၢၵ်ႇမႅင်ႇ တဵမ်ၸႃၵူၼ်း ၸွႆႈၵူၼ်းထႅမ်ၼႃႇ။ တူၺ်းလူး ၸဵမ်ၵွၼ်ႇၶဝ်မႃးၸွႆႈထႅမ် လွင်ႈငိုၼ်းလႄႈ တင်းလွင်ႈၶမ်း လွင်ႈၶဝ်ႈသေလႄႈ တင်းလွင်ႈမၼ်း ၵူႈၸိူဝ်ႉၵူႈမဵဝ်းၼၼ်ႉ ၸင်ႇႁႂ်ႈပေႃးလႆႈၵတ်း ၸိုၼ်ႈၶႅမ်ႉ ၶႃႈသူၸွႆႈပၼ်ၼႃႇပႃး။ ၸႃႉၼႆႉ ၸဵမ်လူႇၼႆႉၵႃႈၼႃႇဝႃႈ ႁႂ်ႈလႆႈယူႇပျေႃႇပျေႃႇၵိၼ်သႃႇသႃႇ လူႇၵႃႇပွႆႇတေႃႇလွင်ႈသၢင်ႈ ၸဝ်ႈပၢၼ်ၼႆႉၼႃႇၼေႃႈ ၸင်ႇႁႂ်ႈဢေႃႈ မႄႈထဝ်ႈႁဝ်းၶႃႈ ပေႃးလႆႈမိူဝ်းၶၢမ်ႇပႃးၸၢတ်ႈတႄႇမႃး။ တူၺ်းၶႃႈလူးၼေႃႈ သူၸဝ်ႈႁေဝႃႈ ယွၼ်းတွၼ်ႈမၼ်း ၶေႃႈသူပ်းၶေႃႈၵႂၢမ်း ၶႃႈမႃးဝႃႈၼႆယဝ်ႉ ၸင်ႇႁႂ်ႈပေႃးလႆႈဢဝ်ၶေႃႈသူပ်းလႄႈ တင်းၶေႃႈၵႂၢမ်း မႃးၸၢပ်ႈလၢမ်း ဢဝ်ပျေႃႇပျေႃႇ ၶႂၢင်ႉမိူဝ်ႈယၢမ်း ၼႆၼႆၼၼ်ႉဢေႃႈ ၼၼ်ႉဢေႃႈ။ သင်ဝႃႈၼႆၸိုင် တူၺ်းလူးၼေႃႈ ၼမ်ႉတီႈၵိၼ်လိၼ်တီႈယူႇၼေႃႈ သဝ်းသေလၢႆး ၶႃႈယၢၼ်သေလင်လီႁိူၼ်းလႃး ၶိုၼ်းမႃးသဝ်းၶေႃႈၶမ်း ၵမ်းၼႆႉ တိၼ်ပႆဝၢင်းတမ်းၵေႃႈၼေႃႈ လႆႈမႃးယူႇပွတ်းထုင်ႉတူင်ႈလၢပ်ႈမိူင်းၶၢင်ၼႃႇ။ ၵူၺ်းၵႃႈ ပီၼႆႉ လိူၼ်ၼႆႉ ဝၼ်းၼႆႉ ဢေႃႈၼေႃႈ ဢၼ်ၶဝ်ပဵၼ်ပႃႈႁဝ်းၶႃႈ ႁဵတ်းဝႃႈ ႁႅၼ်းတၢင်းပွႆးတၢင်းလမ်း တွၼ်ႈတိူင်းထုင်ႉမိူင်း ပိူၼ်ႈၸႂ်လႆႈယွၼ်း ထွမ်ႇသဵင်ၵႂၢမ်း ဝႃႈၼႆၼေႃႈ သြႃႇၵမ်း။ သင်ဝႃႈၼႆၸိုင် ပီၼႆႉ ၵွပ်ႈပိူဝ်ႈဝႃႈ ၶဝ်ပဵၼ်ပီထွတ်ႈ မီးမင်ႇၵလႃႇ တွၼ်ႈတႃႇပႃႈၸၢင်ႈ ၸဝ်ႈပဵၼ်ၸဝ်ႈၼေႃႈ ပၢႆလႅဝ်ထႅင်ႈ တင်းလုၵ်ႈလၢင်း လႄႈ တင်းလုၵ်ႈလၢၼ်လႅဝ် ၶဝ်ႈမိူဝ်းၶဝ်ႈထမ်း တီႈၼႂ်းသႃႇသၼႃႇ သိၼ်ၸဝ်ႈမီးဢထမ်း။ ၵေႃႈယႃႇလူႇ ယၢမ်းမိူဝ်ႈတၼ်းၼႃႇလႄႈ ဝၼ်းၼႆႉ ဢၼ်ၸႃႉသူၸဝ်ႈၼႆႉၵေႃႈ ယွၼ်းႁႂ်ႈပေႃးလႆႈမီးထႅင်ႈ ငိုၼ်းလႄႈၶမ်း ၸၢၼ်ႈၶျႃႉတမ်းယိုၼ်ႈမႃး ဝၼ်းၼႆႉၵေႃႈ ၸင်ႇႁႂ်ႈပေႃးလႆႈမီး မင်ႇၵလႃႇ ၸၢႆးဢဝိသု ပၼ်ၼႆတႄႉတႄႉၼေႃႈ။ သင်ဝႃႈၼႆၸိုင် ႁဵတ်းဝႃႈ ပီႈၼွင်ႉႁဝ်းၶဝ်ၼေႃႈ တူၺ်းလူၵေႃႈ ပဵၼ်မႄႈထဝ်ႈထွၼ်ၼေႃႈ တီႈဢၼ်ယွၼ်းမႃး ႁဵတ်းဝႃႈ ႁဵတ်းပဵၼ်ပွႆးသၢင်ႈပွႆးလွင်း တီႈၵျွင်းတွၼ်ႈထႃႇၼီႇ ပွတ်းၼႂ်းထုင်ႉတူင်ႇလၢပ်ႈဝဵင်း ဝၢႆးၼႆႉ။ တူဝ်ယႃႇလူႇ ပၢႆဝႃႈ မီးၼမ်ႉၸႂ်ၼမ်ႉၶေႃး သၽေႃးယိုၼ်ႈၸူး ၸႃႉႁဝ်းၶႃႈၼေႃႈ မုၵ်ႉၸုမ်းၸၢတ်ႈသႅင် တွၼ်ႈၵႅင် မႆႈႁဵတ်းႁွင်ႉပၼ်ၼႃႈၵမ်း။ သင်ဝႃႈၼႆၸိုင် ပီၼႆႉ ၵွပ်ႈပိူဝ်ႈဝႃႈ ၺႃးမႅၼ်ႈပီဢၼ်လီသေၼႃႇၼႃႇ ပဵၼ်ၼင်ႇဝႃႈၼၼ်ၼေႃႈ ဢၼ်ၵေႃႈပဵၼ်ပေႃႈထဝ်ႈဢေႃႈ မႄႈထဝ်ႈထွၼ် ဢၼ်ၼႆႉၵေႃႈ ပေႃးလႆႈလုၵ်ႈလၢင်းၶဝ်ထၢမ် တီႈၼႂ်းသႃႇသၼႃႇ သိၼ်ပိူၼ်ႈမီးထမ်း။ သင်ဝႃႈ လုၵ်ႈဢွၼ်ႇၼႆႉၵၼ်ၼႃႇၼေႃႈ ႁႂ်ႈလႆႈယူႇပျေႃႇပျေႃႇၵိၼ်သႃႇသႃႇ ၵေႃႉပဵၼ်လုၵ်ႈလၢၼ်ၵေႃႈ သမ်ႉပေႃးလႆႈမိူဝ်းၶဝ်ႈထၢမ် တီႈၼႂ်းသႃႇသၼႃႇ ဝႆႈၽႃႈၵၢၼ်ၼႃႇၶႃႈ။ တူဝ်ယႃႇလူႇဝႃႈ ပီၼႆႉလိူၼ်ၼႆႉ သူၸဝ်ႈၼႆႉၵေႃႈ ပေႃးလႆႈႁႅၼ်းတၢင်းပွႆးလႄႈ တၢင်းလၢမ်း လႄႈ ယွၼ်းထႅင်ႈတၢင်းၶေႃသူပ်းလႄႈ ၵႂၢမ်းၶဝ်ႈ မင်ႇၵလႃႇ လူပ်ႉပတၢင်း လင်ၼႆတႄႉ ၼႆတႄႉၼေႃႈ။ သင်ဝႃႈၼႆၸိုင် ပေႃႈထဝ်ႈဢေႃႈ မႄႈထဝ်ႈထွၼ်ၼေႃႈ လုၵ်ႈဢွၼ်ႇၼႆႉၵၼ်ၼႃႇၼေႃႈ ၸဵမ်ယၢမ်းၵိၼ်ယၢမ်းၼွၼ်းၼေႃႈ ယၢမ်းၵႂႃႇယၢမ်းမႃး ယၢမ်းမၼ်းၶိုၼ်ႈလူတ်ႉၶိုၼ်ႈၵႃး ဝၼ်းၼႆႉၵေႃႈ ၸင်ႇႁႂ်ႈမီးမင်ႇၵလႃႇ တင်းလုၵ်ႈတင်းလၢၼ်ၵၼ်ၼေႃႈ။ တူဝ်လုၵ်ႈဢွၼ်ႇၼႆႉ မိူဝ်းၼႃႈ ၶိူဝ်းလွင်ႈၽၢၼ်ၼႆႉ ပီႈႁႂ်ႈမိူဝ်းႁူပ်ႉၺႃး ၶႃႈယွၼ်းၶေႃသူပ်းၶေႃၵႂၢမ်း ၸွႆႈသူႇ တိူင်ႇပၼ်ပႃး ၶႃႈၼႃႈပၼ်ပႃး။ သင်ဝႃႈ လုၵ်ႈဢွၼ်ႇၼႆႉၵၼ်ၼႃႇ ႁႂ်ႈလႆႈယူႇပျေႃႇပျေႃႇၵိၼ်သႃႇသႃႇဝႃႈ တဵမ်လုၵ်ႈလၢၼ်လုၵ်ႈလၢင်း ၸၢတ်ႈတၢင်းသဵင်ႈၼႆႉၵေႃႈ ၸင်ႇႁႂ်ႈမီးလူတ်ႉၵိုၵ်း ဢိၵ်ႇပၢႆႁူမ်ႈပႃးၵၼ်။ ဝႃႈလႄႈ ဝၼ်းၼႆႉၼႃႇၼေႃႈ သူၸဝ်ႈၼႆႉၵေႃႈ မီးသေၸေႇတၼႃႇလႄႈ ပိုတ်ႇႁူတိုၼ်ႇသေၼႃႇၼေႃႈ။ ပေႃးဝႃႈလွမ်ၶႄႇသူယိုၼ်ႈမႃးယဝ်ႉ ပေႃးဝႃႈပီၼႃႈမႃးၼႆႉ ၸိုင်ႁႂ်ႈပေႃးလႆႈမီးၶဝ်ႈငိုၼ်းလႄႈၶမ်း ဢၼ်ႁူဝ်လၢၼ်ႉမၼ်းမႃး။ တူၺ်းလူႇ ဢဝ်ၼႂ်းမိူဝ်းၼႃႈတၢင်း ပီႈလွၼ်ႉၼွင်ႉသေလႄႈ ဢၼ်လႆႈမႃးၸွႆႈထႅမ်လႄႈ တၢင်းၸွႆႈဢဵၼ်ၸွႆႈႁႅင်း မိူဝ်ႈပွႆးလုၵ်ႈလွင်ႈ တီႈၵျွင်းဢၼ်ၼၼ်ႉၼႆၵေႃႈ ၸင်ႇႁႂ်ႈပေႃးလႆႈဢွင်ႇ ယၢင်ႇၽိုတ်ႉၵပ်းၽိုတ်ႉပၢၼ်ၶႃႈၼႃႈ။ သင်ဝႃႈဢၼ်ၼႆႉ ၸိုင်လုၵ်ႈဢဝ်ၼႂ်းမိူဝ်းၼႃႈၼေႃႈ တဵၼ်းၶႃႈၸိုင် သူသူယွၼ်းယွၼ်းၼေႃႈ ၵႂၢမ်းသႅင်ၵႂၢမ်းမွၼ်းယွၼ်းပၼ် သႅင်တၢင်းမဵတ်ႉထဝ်ႈထွၼ်း ၵဝ်ပဵၼ်ၸဝ်ႈၼေႃႈ လုၵ်ႈဢဝ်ၼႂ်းမိူဝ်းၼႃႈ သိၵ်ႉၶႃႇ ဢၼ်ၶဝ်ၵေႃႈၼေႃႈ မင်ႇၵလႃႇၵၼ်ပၼ်ယဝ်ႉ ၸင်ႇႁႂ်ႈပေႃးလႆႈပဵင်းၸႂ်ၼေႃႈ။ တူၺ်းလူႇတူဝ်လႄႈၸႂ်ၵေႃႈ ပဵၼ်ပေႃႈထဝ်ႈဢေႃႈ မႄႈထဝ်ႈထွၼ်း တီႈဢၼ်လႆႈယွၼ်းတွၼ်ႈမၼ်း ၶေႃႈၵႂၢမ်းၶႃႈမႃးၼႆႉ ၸင်ႇႁႂ်ႈၵတ်းၸိုၼ်ႈၶႅမ်ႉ ၶႅမ်ႉမိူဝ်းၼႃႈႁိုင်ဢႃႇယိုၼ်း။ သင်ဝႃႈၼႆ ၸင်ႇလုၵ်ႈဢဝ်ၼႆႉၵၼ်ၼႃႇၼေႃႈ ႁႂ်ႈလႆႈယူႇပျေႃႇပျေႃႇ ၵိၼ်သႃႇသႃႇ ၸဵမ်မၼ်းၵေႃႈၵႂႃႇၶႅင် ၵေႃႈတဵင်ၸဝ်ႈလူင် ဝၼ်းၼႆႉၵေႃႈၼေႃႈ ႁႂ်ႈပေႃးယူႇလီလႄႈမီးငိုၼ်း။ သင်ဝႃႈၼႆ ၸင်ႇလုၵ်ႈဢဝ်ၼႆႉၵၼ်ၼႃႇၼေႃႈ ႁႂ်ႈလႆႈယူႇပျေႃႇၵိၼ်သႃႇ တဵဝ်းၼႆႉၵႂႃႇၼႃႈၼႃႇၼေႃႈ ၸဵမ်ၵေႃႉမိုဝ်းလုၵ်ႈတႃမုၼ်မိူဝ်ႈ တႅင်ႇပၼ်လုၵ်ႈလွင်ႈတေႃႇ ၽွင်းမိူဝ်ႈၵၢင်ၶိုၼ်း။ တူၺ်းလူႇ ၸဵမ်မိူဝ်ႈၽွင်းလုၵ်ႈလိုၼ်းၼႃႈ ၸဝ်ႈႁဝ်းၶႃႈ ၵိုၵ်းၶူမ်ပႃးထႅင်ႈတင်းၸဝ်ႈလွင်ႈ မိူၼ်လႆႈႁဵတ်းထႅင်ႈလွင်ႈ လဵပ်ႈဝတ်းလဵပ်ႈၵျွင်း ယဝ်ႉၸင်ႇႁႂ်ႈမီးမင်ႇၵလႃႇ ၵႂၢမ်းမုၼ်ၸႂ် ၶႃႈသူပၼ်လႆႈၶႃႈၼႃႈ။ သင်ဝႃႈၼႆ ထိုင်ပေႃႈထဝ်ႈမႄႈထဝ်ႈထွၼ်ၼေႃႈ ၵမ်းၼႆႉၶႃႈၵေႃႈယွၼ်းၼႃႈ ပွင်ယွၼ်းၶႃႈၼေႃႈ လုၵ်ႈဢဝ်ၼႂ်းမိူဝ်းၼႃႈ ၸင်ႇႁႂ်ႈသူၸဝ်ႈႁဝ်း မီးလူတ်ႉမီးၵႃး မီးႁိူၼ်းတႅၵ်ႈဢုတ်ႇတႅၵ်ႈဝႃး ၶႃႈယွၼ်းတွႆႇသူမင်ႇၵလႃႇ ယႃႇလွႆၵတ်းမိူဝ်းလႆႈၼႆၼေႃႈ။ တူဝ်လႄႈၸႂ်ၼႆႉ ၸဵမ်လုၵ်ႈလၢင်း လုၵ်ႈလၢၼ်ၵႃႈတင်းသဵင်ႈၼေႃႈ ၸင်ႇႁႂ်ႈမိူၼ်ႁူမ်ႁုင်ႁူမ်ႁႆး မုၵ်ႉၸုမ်းၸၢတ်ႈတႆး ထုင်ႉတိူင်းလပ်းမိူင်း တွၼ်ႈၵဵင်း မႆႈယွၼ်းတွၼ်ႈပၼ်ၼႃႈသူ။ သင်ဝႃႈ ပေႃးႁဵတ်းၼၼ်သေယဝ်ႉ ၶႃႈၵေႃႈ ၶႅၼ်းလိုဝ်ႈၵိုတ်းၵႂႃႇ တွၼ်ႈတႃႇလူဝ်ႇဝၼ်းမိူဝ်ႈၼႆႉၵၼ်ၼၼ်ႉၼႃႇၼေႃႈ။ ၸင်ႇႁႂ်ႈသူၸဝ်ႈႁဝ်းၶႃႈ ႁဵတ်းဢီႈသင်ၵေႃႈ ၸဵဝ်းဢွင်ႇသေလႄႈ ၸဵဝ်းထုၼ်း။ သင်ဝႃႈၼႆ ၸင်ႇပေႃးႁဵတ်းၼၼ်ယဝ်ႉသေ ၶႃႈၸင်ႇၶႅပ်းပွႆႇဝႆႉၵႃႈၼႆႉသေၼႃႇၼေႃႈ။ တၢင်းမၼ်းၵိုမ်းၼႆႉ သူၸဝ်ႈႁဝ်းၶႃႈၼေႃႈ ၸင်ႇႁႂ်ႈပေႃးတူၺ်းငၢႆႈ တီႈတေတေႃႇတွၼ်းၼမ်ႉယၢတ်ႇၵွင်မူး။ ၸဵမ်ၵေႃႉသူးလႄႈ တင်းၵေႃႉယွၼ်းၼႃႈ ၸဵမ်မိူဝ်ႈၵိၼ်မိူဝ်ႈၼွၼ်း ႁႂ်ႈမီးမင်ႇၵလႃႇ ၸိူဝ်းႁႂ်ႈမိူၼ်ၶေႃႈသူပ်းၶေႃႈၵႂၢမ်း ၶၢဝ်ႇၼႂ်းဝၢၵ်ႈၵႂႃႇ ပေႉၵပ်းလွႆးၵႆ ပေႉၵပ်းမိူဝ်းလႆႈႁႄႉ ၶႃႈၼႃႈ ၶႃႈၼႃႈၼေႃႈ။ မႂ်ႇသုင်ၼႆၶႃႈၼေႃႈ မႂ်ႇသုင်ၶႃႈ။ မၼ်းၵေႃႈမႆႈၼႆၶႃႈၼေႃႈ ႁႂ်ႈလႆႈၶဵင်ႇၼႃႈႁၢင်ႈၸႂ် ပဵင်းပေႃးသေၵမ်းၼႆၶႃႈၼေႃႈ။ ပေႃႈထဝ်ႈဢေႃးလႄႈ မႄႈထဝ်ႈထွၼ်ၼႆၼေႃႈ တီႈယွၼ်းၵႂၢမ်းမႃး ၶျႃႉသူးတွၼ်ႈထိုင်မႃး 500 ဝၢတ်ႇၼႆ ႁႂ်ႈဢွင်ႇမႅင်ႇထၢင်ႇသၢႆႉၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။ ၶဵင်ႇၼပ်ႉႁၢၼ်ႉၸႂ်ၵမ်းၼႆၶႃႈ၊ ၶဵင်ႇၼပ်ႉႁၢၼ်ႉၸႂ်ၵမ်းၶႃႈ။ ၶႃႈ မႂ်ႇသုင်ၶႃႈ၊ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။ ယႃႇဝႃႈႁဵတ်းၼမ်ႁဵတ်းဢေႇၶႃႈၼေႃႈ၊ ၸၢင်ႈၶႃႈၼေႃႈ၊ ဢၼ်ၼမ်ၸၢင်ႈၶႃႈၵၼ်ၼႆၶႃႈၼေႃႈ၊ ၶႃႈၶဝ်ၵေႃႈၶတ်းၸႂ်ယူႇၼႆၶႃႈၼေႃႈ။ ဢၼ်ၵူၼ်းပႂ်ႉၵေႃႈ ဢမ်ႇပႂ်ႉၵၼ်ၼမ်ၼႆၶႃႈၼေႃႈ၊ ဝႃႈတေမီးတၢင်းၵႂႃႇထႅင်ႈၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈဢမ်ႇလႆႈၶဵင်ႇၼပ်ႉပဵင်းပေႃးၼႆၵေႃႈ မိူဝ်ႈၽုၵ်ႈၼႆႉၵေႃႈ တင်းဝၼ်းၶႃႈၼေႃႈ၊ ႁဝ်းၶႃႈတေသၢင်ႈႁဵတ်းပဵၼ်ပွႆး၊ ႁဝ်းၶႃႈတေၶိုၼ်းတူၺ်းတူၺ်း မီးဝေးလႃးၼႆၵေႃႈ တေဢၼ်ယွၼ်းမႃးၼေႃႈ၊ ၵေႃႉပဵၼ်မႄႈထဝ်ႈၸၢမ်ႇႁဝ်းၼႆႉၵေႃႈ ယူႇထုင်ႉဝဵင်းလၢႆးၶႃႈၼေႃႈ၊ မႄႈထဝ်ႈၸၢမ်ႇၼႆႉၵေႃႈ ယွၼ်းမႃးၼႆၵေႃႈ ပႆႇလႆႈႁဵတ်းဝၢၵ်ႈပၼ်ၼႆၶႃႈၼေႃႈ၊ ၸွင်ႇပႆႁဵတ်းဝၢၵ်ႈပၼ်မိူဝ်ႈလိုၼ်းဢဝ်ၼႆၶႃႈၼေႃႈ။ ယွၼ်းမႂ်ႇသုင် ႁႂ်ႈလႆႈၶဵင်ႇၼပ်ႉႁၢၼ်ႉၸႂ်ၵမ်း ပေႃႈထဝ်ႈဢေႃးလႄႈ မႄႈထဝ်ႈထွၼ်ႁဝ်းၼေႃႈ တီႈယွၼ်းၵႂၢမ်းမႃး ႁႂ်ႈလႆႈယူႇလီ မီးမင်ႇၵလႃႇ ၵတ်းၸိၼ်ယဵၼ်ၸႂ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း မီးငိုၼ်းမီးၶမ်း မီးသိၼ်မီးထမ်း တၢင်ႇၶီႈမွမ်ၸွမ်ႁူဝ် တၢင်ႇတူဝ်တၢင်ႇၶိင်း ၸဵမ်လုၵ်ႈယိင်းလုၵ်ႈၸၢႆး လၢၼ်ယိင်းလၢၼ်ၸၢႆး တင်းမူတ်းတင်းသဵင်ႈၵၼ်ၼႆၵမ်း ႁႂ်ႈလႆႈၶဵင်ႇၼပ်ႉႁၢၼ်ႉၸႂ် ပဵင်းပေႃးသေၵမ်းၼႆၶႃႈဢေႃႈ။ ယွၼ်းမႂ်ႇသုင်ၶႃႈ မႂ်ႇသုင်ၶႃႈ ၸူၵ်ႈလီၵၼ်ၶႃႈ ႁဵင်ႁဵင်ရူၺ်းရူၺ်းၵၼ်ၶႃႈ။